ဢဵၼ်ႁႅင်းဢၼ်ဝႃႈၼၼ်ႉ ဢိင်ဢဝ်လွင်ႈလိၵ်ႈႁူမ်ႈမၢႆပၢင်လူင်သေ ၵဝ်ၶႃႈၶႂ်ႈယွၼ်းလၢတ်ႈၼႄသူၸဝ်ႈၶေႃႈၼိုင်ႈ။ လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင်ၸွမ်းၵၼ်ယဝ်ႉ ႁဵတ်းသင်လႄႈမၢၼ်ႈၶဝ် ဢမ်ႇႁဵတ်းၸွမ်းၼင်ႇဢၼ်လႆႈပၼ်ၵတိဝႆႉ ၼႂ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉ။ မိူဝ်ႈႁဵတ်းလိၵ်ႈႁူမ်ႈမၢႆပၢင်လူင်ၸွမ်းၵၼ်ၼၼ်ႉ မၢၼ်ႈၵေႃႈပဵၼ်ၶႃႈဢင်းၵိတ်ႉ ႁဝ်းၸၢဝ်းၶိူဝ်းၵေႃႈပဵၼ်ၶႃႈဢင်းၵိတ်ႉမိူၼ်ၵၼ်။ ႁဝ်းတင်းသွင်ယူႇၼႂ်းငဝ်းလၢႆးဢၼ်လဵဝ်ၵၼ်။ မိူဝ်ႈယၢမ်းၼင်ႇၼၼ်တႄႉ သုၼ်ႇလႆႈၽဵင်ႇပဵင်းၵၼ် သုၼ်ႇလႆႈၽဵင်ႇပဵင်းၵၼ်ၼႆသေ လၢတ်ႈဢွၵ်ႇမႃး သမ်ႉပေႃးၶႂ်ႈၶၼ်ယိၼ်းသေ ၸင်ႇလႆႈၽွမ်ႉႁူမ်ႈလူင်းလၢႆးမိုဝ်းၸွမ်းၵၼ်မႃးယဝ်ႉ။ ၵူၺ်းၵႃႈ ဝၢႆးသေဢဝ်လွတ်ႈလႅဝ်းၸွမ်းၵၼ်ယဝ်ႉ မၢၼ်ႈၶဝ်မီးဢဵၼ်ႁႅင်းတပ်ႉသိုၵ်းၶိုၼ်ႈမႃးသေ ၶဝ်ၶိုၼ်းလၢတ်ႈတီႈႁဝ်းၸၢဝ်းၶိူဝ်းဝႃႈ သုၼ်ႇလႆႈၽဵင်ႇပဵင်းၵၼ်ၼၼ်ႉ ႁဝ်းဢမ်ႇပၼ်ယဝ်ႉ။ ပႅၵ်ႉသမ်ႉဝႃႈ မၢၼ်ႈဢမ်ႇပၼ်သူၵေႃႈ ၽၢႆႇသူၸၢဝ်းၶိူဝ်းသမ်ႉ တေႁဵတ်းသင်တီႈၼိူဝ်ႁဝ်းလႆႈဝႃႈၼႆ။ မၢၼ်ႈၶဝ်ဢမ်ႇႁဵတ်းၸွမ်းၵတိဢၼ်လႆႈပၼ်ဝႆႉၼႂ်းလိၵ်ႈႁူမ်ႈမၢႆပၢင်လူင်။ မိူဝ်ႈၼၼ်ႉ ၼင်ႇႁိုဝ်ၶဝ်တေႁဵတ်းၸွမ်းၵတိဢၼ်လႆႈပၼ်ဝႆႉ ၼႂ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉ ၼႂ်းမိုဝ်းသူၸၢဝ်းၶိူဝ်းၵေႃႈ ဢမ်ႇမီးသင်ဝႆႉ ၵုမ်ႇမုင်ႈၸုၵ်းတူၺ်းယူႇႁဵတ်းၼႆသေ ႁိုင်ထိုင် 70 ပီမိူင်းယဝ်ႉၵေႃႈ သူယင်းတိုၵ်ႉႁွင်ႉႁႃဝႃႈ ပၢင်လူင် ပၢင်လူင်ၼႆယူႇတိၵ်းတိၵ်း။ ထိုင်မိူဝ်ႈလဵဝ်ၵေႃႈ သူပ်းသူယင်းတိုၵ်ႉလၢတ်ႈဢွၵ်ႇဝႃႈ ပၢင်လူင် ပၢင်လူင်ၼႆယူႇ။ မိူဝ်ႈငဝ်းလၢႆးမၼ်းပဵၼ်ၼႆမႃးၼၼ်ႉ သူယႃႇပေၵႂႃႇမုင်ႈမွင်းမၼ်းယဝ်ႉလႃႈ။ ၵွပ်ႈသင်ပေႃးၼႆၸိုင် မိူဝ်ႈပီ 1947 ပူၼ်ႉမႃးၼၼ်ႉ ငဝ်းလၢႆးမၢၼ်ႈၶဝ်လႄႈ ႁဝ်းၸၢဝ်းၶိူဝ်းၼႆႉ မၼ်းဢမ်ႇပေႃးပိူင်ႈပၢႆၵၼ်ၵႃႈႁိုဝ်။ မၢၼ်ႈၵေႃႈပဵၼ်ၶႃႈ ႁဝ်းၸၢဝ်းၶိူဝ်းၵေႃႈပဵၼ်ၶႃႈ တပ်ႉသိုၵ်းမၼ်းၵေႃႈဢမ်ႇပႆႇမီး။ မိူဝ်ႈၼၼ်ႉတႄႉ ၶဝ်လႄႈႁဝ်းၼႆႉ မီးသုၼ်ႇလႆႈၽဵင်ႇပဵင်းၵၼ်ယူႇဝႃႈၼႆသေတႃႉ မိူဝ်ႈလဵဝ်ၼႆႉ မၢၼ်ႈၶဝ်မီးဝႆႉၵူႈၸိူဝ်ႉၵူႈလွင်ႈ ၶဝ်ပူၼ်ႉႁဝ်းၵႂႃႇၼမ်ၼႃႇယဝ်ႉလႄႈ ငဝ်းလၢႆးမိူဝ်ႈလဵဝ်ၼႆႉ ငၢႆးမိူၼ်ၼင်ႇ ပေႃးသိူဝ်ဢီးလူၵွၼ်ႇ ဝူဝ်းၸင်ႇတေလႆႈယူႇၵတ်းယဵၼ်ယဝ်ႉ။ မိူဝ်ႈငဝ်းလၢႆးမၼ်းပဵၼ်ဝႆႉၼင်ႇၼႆၼႆႉ သုၼ်ႇလႆႈၽဵင်ႇပဵင်းၵၼ်ဢၼ်ဝႃႈၼၼ်ႉ သူပ်းၵူၺ်းဢိူဝ်ႈတေလၢတ်ႈလႆႈ လွင်ႈႁဵတ်းသင်တႄႉဢမ်ႇမီးယဝ်ႉ။ ၵွပ်ႈၼႆလႄႈ သင်ဝႃႈဢမ်ႇမီးဢဵၼ်ႁႅင်းတပ်ႉသိုၵ်းၸိုင် တေပဵၼ်သင်မႃးဢၼ်ဝႃႈၼၼ်ႉ လိၵ်ႈႁူမ်ႈမၢႆပၢင်လူင်ၵေႃႈဢမ်ႇမီးယဝ်ႉ။ တူၺ်းၶႃႈလႄႈ ၼႂ်းၸုမ်းလူင်းလၢႆးမိုဝ်း NCA 10 ၸုမ်းၼႆႉ ဢၼ်မီးဢဵၼ်ႁႅင်းတပ်ႉသိုၵ်းၼႆႉ မီးသွင်ၸုမ်းၵူၺ်း၊ ဢၼ်ၵိုတ်းလိူဝ်ပႅတ်ႇၸုမ်းၼၼ်ႉ ဢမ်ႇမီးဢဵၼ်ႁႅင်းတပ်ႉသိုၵ်းသင်။ ႁူမ်ႈဝႃႈပဵၼ်ၸုမ်းလူင်းလၢႆးမိုဝ်း NCA ၽိုၼ်လဵဝ်ၵၼ်ဝႃႈၼႆသေတႃႉ လၢႆးမၢၼ်ႈၶဝ်ၵပ်းသိုပ်ႇၵူၼ်းမီးႁႅင်းတပ်ႉသိုၵ်းလႄႈ ဢမ်ႇမီးႁႅင်းတပ်ႉသိုၵ်းၼႆႉ ယင်းဢမ်ႇမိူၼ်ၵၼ်ထႅင်ႈလူးၵွၼ်ႇ။ ပေႃးႁူဝ်ပဝ်ႈသိုၵ်းယၢင်း မူႇတူးၸေႇၽေႃႇၶဝ်မႃးတႄႉ မိၼ်းဢွင်ႇလၢႆႇ လႅၼ်ႈၶဝ်ႈၵႂႃႇၵွတ်ႇဢဝ်ၵမ်းလဵဝ်။ ပေႃးႁူဝ်ပဝ်ႈၶျၢင်းၶဝ်မႃးတႄႉ ဢမ်ႇလႅၼ်ႈၶဝ်ႈမႃးၵွတ်ႇ ၵွပ်ႈသင် ၵေႃႈဝႃႈသိုၵ်းၶျၢင်းၶဝ် ဢမ်ႇမီးဢဵၼ်ႁႅင်းသိုၵ်းၼၼ်ႉၼႃႇ။ တေႃႈၼင်ႇဝႃႈ ၶႂ်ႈႁူပ်ႉထူပ်းဢိူဝ်ႈၼႆၵေႃႈ မိၼ်းဢွင်ႇလၢႆႇ ယင်းဢမ်ႇမႃးထူပ်းလူးၵွၼ်ႇ၊ ဢမ်ႇၶဝ်ႈတၢင်းတိုဝ်းသင်တွၼ်ႈတႃႇမၼ်း။ မိူၼ်ၼင်ႇၵဝ်ၶႃႈလၢတ်ႈမႃးၼၼ်ႉယဝ်ႉဝႃႈ တေႃႈၼင်ႇၼႂ်းၸုမ်းလူင်းလၢႆးမိုဝ်း NCA ၼင်ႇၵၼ် မိၼ်းဢွင်ႇလၢႆႇ ယင်းတိုၵ်ႉမီးလွင်ႈၸႅၵ်ႇၸၼ်ႉထၢၼ်ႈသေ ၵပ်းသိုပ်ႇယူႇ။ ပေႃးမီးဢဵၼ်ႁႅင်းတပ်ႉသိုၵ်းတႄႉ ဢမ်ႇတၢပ်ႈလူဝ်ႇလူင်းလၢႆးမိုဝ်း NCA ၵေႃႈ တေႃႈၼင်ႇႁဝ်းဢမ်ႇယူႇလီ တၢင်တူဝ်မိၼ်းဢွင်ႇလၢႆႇ ယင်းတေၶၢမ်ႇတူမ်ႈႁုင်လဵင်ႉသေ တၢင်တူဝ်မၼ်းၵေႃႈတေမႃးပွၼ်ႈသူထိုင်တီႈၼွၼ်းလူးၵွၼ်ႇဢိူဝ်ႈ။ ၵွပ်ႈၼႆလႄႈ ဢဵၼ်ႁႅင်းဢၼ်ဝႃႈၼႆႉ ပဵၼ်ၶေႃႈတွပ်ႇမၼ်းယဝ်ႉ။ သင်ဢမ်ႇမီးဢဵၼ်ႁႅင်းသိုၵ်းၸိုင် ၼႂ်းဢႃႇၼႃႇၵၢတ်ႈတၢင်းၼႃႈၼႆႉ ၸိူဝ်ႉၶိူဝ်းၵူၼ်းသူ ယင်းတေႁၢႆလၢႆၵွၼ်ႇဢိူဝ်ႈ။ ပေႃးၸိူင်ႉၼၼ် ဢဵၼ်ႁႅင်းဢၼ်ဝႃႈၼႆႉ ပွင်ႇဝႃႈသင်ၼႆ ၵဝ်ၶႃႈတႄႉ ၶႂ်ႈလၢတ်ႈႁႂ်ႈၵူႈၵေႃႉပွင်ႇၸႂ်ဝႆႉငၢႆႈငၢႆႈၼင်ႇၼႆၵူၺ်းၶႃႈ။ ပွင်ႇၵႂၢမ်းႁူဝ်ၼႆႉတႄႉၵေႃႈ တေပဵၼ်ႁူဝ်ပဝ်ႈထုၼ်းမျၢတ်ႈၼၢႆႇ ၵေႃႉလၢတ်ႈဢွၵ်ႇဝႆႉၼႆၶႃႈဢေႃႈ။ ႁဵတ်းၼၼ်သေ ၶႃႈၵေႃႈလႆႈဢၢင်ႈဢိင်ဢဝ်မႃးတီႈတိုၼ်းႁၢၼ်မီႇတီႇယႃႇ တႅမ်ႈပိၼ်ႇဝႆႉၼႆၶႃႈ။ လိုၼ်းသုတ်းမႃးၵေႃႈ ယွၼ်းႁႂ်ႈပီႈၼွင်ႉၶႃႈ ၵူႈတီႈၵူႈတၢင်း ယူႇလီလွတ်ႈၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။